မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈ တင်းသဵင်ႈဢေႃႈ။ ပီႈၼွင်ႉၶဝ်ၶႃႈ၊ ယိူင်းဢၢၼ်းပိူဝ်ႈတႃႇႁႂ်ႈၵူၼ်းၼုမ်ႇ ၵတ်ႉၶႅၼ်ႇၽႃႇသႃႇလိၵ်ႈလၢႆးတူဝ်ၵဝ်ႇလႄႈ တၢင်းႁူႉလၢႆလၢႆလွင်ႈၼႆသေ တီႈလႃႈသဵဝ်ႈ ၸတ်းႁဵတ်းပၢင်သွၼ် ၽိူမ်ႉထႅမ်ၼမ်ႉၵတ်ႉပၼ်ၶူးမေႃသွၼ် ပွၵ်ႈၵမ်းသွင်ၼႆၶႃႈဢေႃႈ။ တင်ႈတႄႇဝၼ်းထီႉ 28 လိူၼ်မၢတ်ႉၶျ် တေႃႇထိုင်ဝၼ်းထီႉ 4 လိူၼ်ဢေႇပရႄႇ ၶၢဝ်းတၢင်း 8 ဝၼ်း ၶမ်းၵူႇၾွင်ႇတေးသျိၼ်း ၶမ်းၵူႇ Centre for Study and Development တင်းၵေႃလိၵ်ႈလၢႆးလႄႈပိင်ႇၺႃႇတႆး ႁူမ်ႈၵၼ်ၸတ်းပၢင်သွၼ် ၽိူမ်ႉထႅမ်ၼမ်ႉၵတ်ႉၶူးသွၼ် ပွၵ်ႈၵမ်းသွင် တီႈႁူင်းၵေႃလိၵ်ႈလၢႆးလႄႈပိင်ႇၺႃႇတႆး ဝဵင်းလႃႈသဵဝ်ႈ။ ၵူၼ်းၼုမ်ႇၸိူဝ်းသူင်ပိင်ႇၺႃႇလိၵ်ႈလၢႆး 122 ၵေႃႉ ၸိူဝ်းလုၵ်ႉတီႈဝၢၼ်ႈ 30 ဝၢၼ်ႈ ၼႂ်းၸႄႈဝဵင်းလႃႈသဵဝ်ႈ မႃးၶဝ်ႈႁူမ်ႈ။ ၸၢႆးသႅင်မိူင်း ၽူႈၸတ်းၵၢၼ် ၶမ်းၵူႇၾွင်ႇတေးသျိၼ်း လၢတ်ႈဝႃႈ တီႈပၢင်သွၼ်ၼႆႉ ပူင်သွၼ်ပၼ်ၼမ်ႉၵတ်ႉၶူးမေႃသွၼ်လႄႈ ၼႃႈတီႈပုၼ်ႈၽွၼ်း ပၼ်တၢင်းႁူႉတၢင်းႁၼ် ၵဵဝ်ႇၵပ်းလွင်ႈ ပၢႆးၸႂ်လုၵ်ႈဢွၼ်ႇ လၢႆးတႅမ်ႈလိၵ်ႈလၢႆး တီႈဝႆႉဝၢင်းထွႆႈၵႂၢမ်း သတ်ႉတႃႇတႆး လၢႆးတႅမ်ႈဝွၵ်းလုၵ်ႈဢွၼ်ႇ ပၢႆးယူႇလီ ပိင်ႇၺႃႇပိင်ႇထုင်းႁိတ်ႈႁွႆး တင်းမူတ်းႁူၵ်းပၢႆး။ ပူင်သွၼ်ပၼ် တင်ႈတႄႇၵၢင်ၼႂ် 8 မူင်း တေႃႇႁူဝ်ၶမ်ႈ 5 မူင်း ၸုပ်ႈၼိုင်ႈ၊ ၵၢင်ၶမ်ႈ 6 မူင်း တေႃႇ 9 မူင်း ၸုပ်ႈၼိုင်ႈ။ လွင်ႈတၢင်းလႆႈၸတ်းပၢင်သွၼ် ပွၵ်ႈၵမ်းသွင်ၼႆႉ ယိူင်းဢၢၼ်းပိူဝ်ႈတႃႇႁႂ်ႈၵူၼ်းၼုမ်ႇတႆး မေႃၵႂၢမ်းပေႃႈမႄႈတူဝ်ၵဝ်ႇ ၵႂၢမ်းတႆး ႁႂ်ႈႁူႉၸၵ်းပိင်ႇၺႃႇႁိတ်ႈႁွႆးသေ မေႃႁၵ်ႉႁွမ်ပိင်ႇၺႃႇႁိတ်ႈႁွႆးတူဝ်ၵဝ်ႇ ႁႂ်ႈမေႃတႅမ်ႈမေႃမၢႆလိၵ်ႈလၢႆးၸဝ်ႈၵဝ်ႇ ၽဵၼ်ႈၽဵၼ်ႈလႄႈ ႁႂ်ႈၵႂႃႇပဵၼ်ၶိုၼ်းမေႃသွၼ်မႃးႁႃတူဝ် ဢၼ်ယၢမ်ႈပိုတ်ႇမႃးပၢင်သွၼ်လိၵ်ႈတႆး ၶၢဝ်းမႆႈၵူႈပီပီ ဝႃႈၼႆ။ ၶမ်းၵူႇ Centre for Study and Development ၼႆႉ ၽူႈၵတ်ႉၶႅၼ်ႇၾၢႆႇ IT လၢႆလၢႆၵေႃႉ ႁူမ်ႈၵၼ်တႄႇၶွတ်ႇၽွတ်ႈမႃး မိူဝ်ႈပီ 2011။ ဝၢႆးၶွတ်ႇၽွတ်ႈမႃးယဝ်ႉ လႆႈလူင်းပိုၼ်ႉတီႈပၼ်တၢင်းႁူႉတၢင်းႁၼ် ၸတ်းပၢင်သွၼ်ၵဵဝ်ႇၵပ်း IT ၸိူဝ်းၼႆႉ။ ၵူၼ်းၼုမ်ႇၸိူဝ်းႁူမ်ႈၵၼ်ၶွတ်ႇၽွတ်ႈဝႆႉၼႆႉ ယိူင်းဢၢၼ်းၶႂ်ႈပူၵ်းပွင် တိုတ်ႉတၢႆး ယုၵ်ႉယွင်ႈပၼ်ၼမ်ႉၵတ်ႉ ၵူၼ်းၼုမ်ႇၸွမ်းဝၢၼ်ႈၼွၵ်ႈၼႃးပၢင်ႇ ႁႂ်ႈၵပ်းသၢၼ်လႆႈၼႂ်းဝဵင်း ႁႂ်ႈတၢင်းႁူႉ IT ၶိုၼ်ႈသၢင်ႈၼႆယဝ်ႉ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ဢေႃႈ။